မႂ်ႇသုင်ၶႃႈ သႅင်ၼမ်ႉတဵင်း တေမႃးလၢတ်ႈၼႄ ၼႂ်းၵၢၼ်ဢွၵ်ႇၶၢဝ်းတၢင်းဝႃႈ တေလူႇတဵမ်ဢီႈသင်လၢႆလၢႆ ၼင်ႇႁိုဝ်ႁဝ်းၶႃႈ ပေႃးတေဢမ်ႇလႆႈထူပ်းတၢင်းယၢပ်ႇလႄႈ တေဢမ်ႇလႆႈလိူတ်ႇလွၼ်ႉႁွၼ်ႉမႆႈ ၼင်ႇႁိုဝ်ႁဝ်းၶႃႈ ပေႃးတေလႆႈၵႂႃႇငၢႆႈမႃးလီ တေဢမ်ႇလႆႈမီးတၢင်းလွင်ႈမႆႈၸႂ်သင်ၸိူင်ႉႁိုဝ် ႁဝ်းၶႃႈတေလႆႈတဵမ်ၽွမ်ႉဢီႈသင်လၢႆလၢႆၼႆ ႁဝ်းၶႃႈထွမ်ႇတူၺ်းၶလိပ်ႉၼႆႉၵႂႃႇၸွမ်းၵၼ် ႁႂ်ႈသုတ်းထိုင်တီႈႁူးလွင်ႈႁူးတၢင်းမၼ်းၶႃႈ။ ၶႃႈၶဝ်လႆႈတူဝ်ထူပ်းမႃးၶႃႈဢေႃႈ။ ၶဝ်မႃးလၢတ်ႈၼႄပီႈၼွင်ႉၶဝ်ၼႃႇ ႁႂ်ႈပီႈၼွင်ႉၽူႈဢွၵ်ႇၶၢဝ်းတၢင်းၶဝ် ပေႃးတေဢမ်ႇလႆႈမီးတၢင်းယၢပ်ႇၽိုတ်ႇ တေဢမ်ႇလႆႈယၢပ်ႇၸႂ်ၸိူင်ႉႁိုဝ် ႁဝ်းၶႃႈလူဝ်ႇသင်ၼႆ ႁဝ်းၶႃႈလူဝ်ႇတဵမ်ၽွမ်ႉၵႂႃႇဝႆႉၵမ်းလဵဝ်ၶႃႈဢေႃႈ။ ၼိုင်ႈ ႁဝ်းၶႃႈလူဝ်ႇတဵမ်ၼမ်ႉ၊ သွင် ႁဝ်းၶႃႈလူဝ်ႇတဵမ်ၶွင်ၵိၼ်၊ သၢမ် ႁဝ်းၶႃႈလူဝ်ႇတဵမ်ယႃႈယႃၵမ်းလဵဝ်ၶႃႈဢေႃႈ။ ၼမ်ႉၼႆႉ ပေႃးႁဝ်းၶႃႈၸႂ်ႉတၢင်းၼႃႈၵူၺ်းတႄႉ မၢင်ပွၵ်ႈမၼ်းဢမ်ႇၸၢင်ႈၵႂႃႇႁွတ်ႈၵႂႃႇထိုင်လႆႈ တီႈယိူင်းမၢႆတီႈႁဝ်းဢိူၼ်ႈဢၢၼ်းၼၼ်ႉဝႆႉၼၼ်ႉၼႆၶႃႈဢေႃႈ။ မၢင်တီႈၵေႃႈ ၵႂႃႇၺႃးပိူၼ်ႈႁဵတ်းတႃႁဵတ်းတၢင်းလႄႈ ႁဝ်းၶႃႈဢမ်ႇၸၢင်ႈပူၼ်ႉၶၢမ်ႈၵႂႃႇလႆႈၵမ်းလဵဝ် ဢမ်ႇပႆႇၵႂႃႇႁွတ်ႈတီႈသႅင်ႇတီႈလၢၼ်ႉၵမ်းလဵဝ်ၼႆလႄႈ ႁဝ်းၶႃႈတွင်ႉမႆႈသႂ်ႇလိူတ်ႇဝႆႉယူႇလႄႈ ဢမ်ႇၸၢင်ႈၵႂႃႇသိုဝ်ႉၵိၼ်ၼႆၶႃႈဢေႃႈ။ ပေႃးၶႃႈဢမ်ႇတဵမ်ၵႂႃႇဝႆႉၵမ်းလဵဝ်ၶႃႈၼေႃႈ။ သွင် ၼႆႉသမ်ႉ ပေႃးၶႃႈဢမ်ႇတဵမ်ဝႆႉ လွင်ႈဢႃႁၢၼ်ၵၢၼ်ၵိၼ် လွင်ႈၶွင်ၵိၼ်ၶွင်ယႅမ်ႉ ဝႃႈၶဝ်ႈၽၵ်းၼႆ ၶဝ်ႈမုၼ်းၶဝ်ႈပွင်းၼႆ ၸိူင်ႉၼႆ ပေႃးၶႃႈတေဢွၵ်ႇၶၢဝ်းတၢင်း ပေႃးၶႃႈဢမ်ႇတဵမ်ဝႆႉၼႆ ပေႃးဝႃႈႁဝ်းၶႃႈၸႂ်ယၢၵ်ႇၵႂႃႇသိုဝ်ႉၵိၼ်ၵူၺ်းတႄႉ ႁဝ်းၶႃႈမီးငိုၼ်းယူႇလၢႆလၢႆသေတႃႉၵေႃႈ ႁဝ်းၶႃႈဢမ်ႇၸၢင်ႈၵႂႃႇသိုဝ်ႉၵိၼ်ၶႃႈ။ ပေႃးဝႃႈမၼ်းပႆႇႁွတ်ႈတီႈႁွတ်ႈတၢင်း ႁွတ်ႈသႅင်ႇႁွတ်ႈလၢၼ်ႉမၼ်းၼႆၶႃႈဢေႃႈ။ မၢင်ပွၵ်ႈၼႆႉ ႁဝ်းၶႃႈၵေႃႈ ၸၢမ်းတၢင်းၼႆႉၵေႃႈ ၸၢင်ႈလႆႈၵႂႃႇၺႃးပိူၼ်ႈႁဵတ်းတႃႁဵတ်းတၢင်းၼႆ ၼၼ်ႉၵေႃႈ လူတ်ႉၵႃးၸၢင်ႈပဵၼ်ႁဵတ်းၸိူင်ႉလွင်ႈလႆႈၵႂႃႇၵိုတ်းၸွမ်းတႃၸွမ်းတၢင်း ၸိူင်ႉၼၼ်ၵေႃႈ ၸၢင်ႈမီးၶႃႈဢေႃႈ။ ၶွင်ၵိၼ်ၶွင်ယႅမ်ႉၼႆႉ ပေႃးၶႃႈပႃးၵႂႃႇၼႆ ႁဝ်းၶႃႈဢမ်ႇလႆႈႁွတ်ႈတီႈႁွတ်ႈတၢင်း ႁွတ်ႈသႅင်ႇ ဢမ်ႇလႆႈႁွတ်ႈသႅင်ႇႁွတ်ႈလၢၼ်ႉၼႆၵေႃႈ ႁဝ်းၶႃႈမီးဝႆႉၼႆ ႁဝ်းၶႃႈဢဝ်ၵိၼ်ဢၼ်ႁဝ်းပႃးၵႂႃႇၼၼ်ႉ ၶဝ်ၵေႃႈဢမ်ႇလႆႈလိူတ်ႇလွၼ်ႉႁွၼ်ႉမႆႈသင်ၼႆၶႃႈဢေႃႈ။ သၢမ် ယႃႈယႃၼၼ်ႉတႄႉၵေႃႈ မၼ်းၵေႃႈဢမ်ႇတႃႇလီၵႂႃႇပဵၼ် တၢင်ႇသိုဝ်ႈတၢင်ႇလွင်ႈၼင်ႇၵဝ်ႇၶႃႈၼေႃႈ။ ႁဝ်းၶႃႈၼႆႉ ၽင်းဝႆႉၼႆႉ လီတီႈသုတ်းၶႃႈဢေႃႈ။ မၢင်ပွၵ်ႈပဵၼ်တွင်ႉၸဵပ်းတွင်ႉၵႅၼ်ႇၼႆ ပဵၼ်ၸိူဝ်ႉၸိူဝ်းလွင်ႈၼႆၵေႃႈၶႃႈ ပႃးယႃႈယႃၼႆႉၶႃႈ လီတီႈသုတ်း ပဵၼ်ဢၼ်ၶႅမ်ႉလႅပ်ႈၵႂႃႇၼႆၶႃႈဢေႃႈ။ ႁဝ်းၶႃႈဢမ်ႇလႆႈလိူတ်ႇလွၼ်ႉႁွၼ်ႉမႆႈ ႁဝ်းၶႃႈဢမ်ႇလႆႈၵႂႃႇႁွတ်ႈသႅင်ႇႁွတ်ႈလၢၼ်ႉၼႆၵေႃႈ ႁဝ်းၶႃႈပႃးၵႂႃႇဝႆႉလဵပ်ႈလွႆးယဝ်ႉၼႆ ႁဝ်းၶႃႈ ပဵၼ်တီႈဢၼ်ဢုၼ်ႇၸႂ်လႄႈ ဢမ်ႇမီးတီႈလွင်ႈၶွင်ႉၶမ်မႆႈၸႂ်သင်ၼႆၶႃႈဢေႃႈ။ ဢၼ်ၼႆႉႁဝ်းၶႃႈလႆႈတူဝ်ထူပ်းမႃး ၵူၺ်းၵႃႈၶႃႈႁဝ်းတႄႉ တဵမ်ၵႂႃႇဝႆႉၵမ်းလဵဝ်ယူႇၶႃႈဢေႃႈ။ မၢင်ၵေႃႉမၢင်ၵူၼ်းသမ်ႉဢမ်ႇလႆႈတဵမ်ၵႂႃႇဝႆႉ လွင်ႈတၢင်းၼႃႈၼႆလႄႈ ၸႂ်ယႂ်ႇတၢင်းၼႃႈ မီးငိုၼ်းယူႇလၢႆလၢႆသေတႃႉၵေႃႈ ဢမ်ႇၸၢင်ႈၵႂႃႇသိုဝ်ႉၵိၼ်ၼႆ မၼ်းယၢပ်ႇၶၢၼ်ၸႂ်ၸိူင်ႉၼၼ်ၶႃႈဢေႃႈ။ မိူၼ်ၸိူင်ႉၼင်ႇပိူၼ်ႈဝႃႈၼၼ်ႉၶႃႈယဝ်ႉ မီးငိုၼ်းၵေႃႈ ဢမ်ႇၸၢင်ႈၸႂ်ယႂ်ႇလႆႈ မိူၼ်ၸိူင်ႉၼင်ႇတြႃးၶဝ်လၢတ်ႈဝႆႉၼၼ်ႉၶႃႈယူႇၶႃႈၼေႃႈ။ ၶႃႈ ၶွပ်ႈၸႂ်ယႂ်ႇၼမ်ၼမ် ၽူႈတီႈၶဝ်တူၺ်းၶလိပ်ႉဝီႇတီႇဢူဝ်ႇၶႃႈၶဝ်လႄႈ ၽူႈတီႈၶဝ်ပၼ်ႁႅင်းၼႆႉ ႁဝ်းၵေႃႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ႁႂ်ႈဢဝ်ပဵၼ်တွၼ်ႈသွၼ်တွၼ်ႈႁူႉၵႂႃႇ သိုပ်ႇၽႂ်တၼ်းမၼ်း ၵူႈၵေႃႉၵူႈၵူၼ်း။ သင်ဝႃႈလႆႈႁၼ်ၶလိပ်ႉၼႆႉယဝ်ႉၵေႃႈ ၸွႆႈမွၵ်ႇ ၸွႆႈလၢႆႉ ၸွႆႈသျႄး ၸွႆႈၶလိပ်ႉဢွၵ်ႇၵႂႃႇပဵၼ်ၽွၼ်းလီ သိုပ်ႇၽႂ်တၼ်းမၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႂ်ႇသုင် ယိၼ်းလီႁပ်ႉတွၼ်ႈၶႃႈဢေႃႈ။ မႂ်ႇသုင်ၶႃႈ။